ႁႃၵွၼ်ႈသႅင် ၼႂ်းၵွင်ယုၵ်းယၵ်း။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးၼၢင်းၸၼ်ႇတီႇၼႆ ပဵၼ်လုၵ်ႈယိင်းၶုၼ်ႁေႃၶမ်း ပိမ်ႇပိသႃႇရယဝ်ႉ။ မၼ်းၼၢင်းပဵၼ်ၵူၼ်းႁၢင်ႈလီ မီးဢုပႃႇထိ သမ်ႇပတ်ႉတိ တဵမ်ထူၼ်ႈသေဢမ်ႇၵႃး သတ်ႉထႃႇတြႃးၵေႃႈ တဵမ်ထူၼ်ႈယဝ်ႉ။ ယွၼ်ႉပိူဝ်ႈမုၼ်ပႃႇရမီႇဝၼ်းလင်မၼ်းၼၢင်း ယွၼ်းသူးမႃးလႄႈ ၸၢတ်ႈၼႆႉမၼ်းၼၢင်း မီးၸိူင်ႉၼၢင်းၶၢင်းၶႅပ်ႇၶၢင်ႈ 500 သေဢမ်ႇၵႃး မီးပႃးမႃႉၶၢဝ် ႁၢင်ႈလေႃႉယထႃး 500 လမ်းယဝ်ႉ။ ဝၼ်းၼိုင်ႈ မၼ်းၼၢင်းၸင်ႇပၢင်းၽြႃးပဵၼ်ၸဝ်ႈ ႁူမ်ႈၶဝ်ႈသင်ႇၶႃႇရႁၢၼ်း 500 တူၼ် မႃးၵၢပ်ႈသွမ်းယဝ်ႉ။ ဝၢႆးၵၢပ်ႈသွမ်းယဝ်ႉ ထွမ်ႇဢဝ်တြႃး ၽြႃးပဵၼ်ၸဝ်ႈၸင်ႇႁေႃးဝႃႈ သႃႇလႃႇတယေႇၸ ၵႃႇယသ်သ ဝရႃႇယေႇၸ ပၼ်ႇတိတေႃး။ လုၵ်ႈႁၵ်ႉၼၢင်းၸၼ်ႇတီႇဢိူၺ်း၊ ၸဝ်ႈၽူႈမီးပိင်ႇၺႃႇတၢင်းႁူႉၶဝ်ၼၼ်ႉ သင်ဝႃႈၸဝ်ႈၵဝ်ႇ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ဢၼ်ပဵၼ်ၽေးၵိူတ်ႇထဝ်ႈပဵၼ်တၢႆၼႆႉသေလႄႈ ၶႂ်ႈႁွတ်ႈတီႈၵတ်းယဵၼ်ၼိပ်ႉပၢၼ်ႇၼၼ်ႉၼႆၸိုင် တေလႆႈမေႃႁႃဢဝ် ၵွၼ်ႈသႅင်ၼႂ်းၵွင်ယုၵ်းယၵ်းဢိူဝ်ႈ ၼႆယူႇ။ တေလႆႈမေႃႁႃဢဝ် ဢၼ်မီးလွၼ်ႉၵႅၼ်ႇ ဢၼ်တေပႃးၸွမ်းႁဝ်းၵႂႃႇ တီႈၼႂ်းဢၼ်ဢမ်ႇမီးလွၼ်ႉၵႅၼ်ႇ ပေႃးတၢႆယဝ်ႉ တေလႆႈပႅတ်ႈၼၼ်ႉဢိူဝ်ႈ ၼႆယူႇ။ ဢၼ်ၽြႃးပဵၼ်ၸဝ်ႈဝႃႈ ႁႂ်ႈမေႃႁႃဢဝ် ၵွၼ်ႈသႅင်ၼႂ်းၵွင်ယုၵ်းယၵ်းၼႆၼၼ်ႉ ၵွင်ယုၵ်းယၵ်းဢၼ်ဝႃႈၼႆႉတႄႉ ပဵၼ်ၶၼ်ႇထႃႇတူဝ်ၵူၼ်းႁဝ်းၼႆႉယဝ်ႉ။ ယုၵ်းယၵ်းဢၼ်ဝႃႈၼႆႉ ပဵၼ်မဵဝ်းဢၼ်တေလႆႈထွၵ်ႇပႅတ်ႈယဝ်ႉ။ တူဝ်ၵူၼ်းႁဝ်းၼႆႉၵေႃႈ တေႃႇၼင်ႇၼၼ်ယဝ်ႉ။ ပႄႉၵႃႈၶႂ်ႈႁၢင်ႈလီ ၵႃႈၶႂ်ႈႁၢင်ႈၶိူင်ႈလႃႈ ၵမ်းလိုၼ်းမႃးၵေႃႈ ၵႃႈတေလႆႈၵႂႃႇပႅတ်ႈ ၼႂ်းပႃႇႁဵဝ်ႈသၢင်းၶႅင်ၼၼ်ႉၵူၺ်းၼင်ႇၵဝ်ႇယဝ်ႉ။ ပေႃးမႃးတူၺ်းတီႈတူဝ်ၵူၼ်းႁဝ်းၼႆႉၵေႃႈ တေပွင်ႇၸႂ်ယူႇ။ မိူၼ်ၼင်ႇၽၢႆႈလူင် ၽၢႆႈဢွၼ်ႇ ၶီႈမုၵ်ႈ ၶီႈတိူၵ်ႇ ၼမ်ႉလၢႆး လႆႈဢွၵ်ႇ လႆႈထွၵ်ႇပႅတ်ႈယူႇ ၶိူဝ်းၶိူဝ်းယႂ်းယႂ်း ဢမ်ႇၸႂ်ႈႁိုဝ်။ ၵေႃးထႃႇသ 32 ဢၼ်မီးယူႇၼႂ်းတူဝ် ၼႂ်းၶိင်းႁဝ်းၼႆႉ ပဵၼ်မဵဝ်းဢၼ်လီထွၵ်ႇပႅတ်ႈလွၼ်ႉလွၼ်ႉယဝ်ႉ။ ၶၼ်ႇထႃႇတူဝ်ၵူၼ်းႁဝ်းဢၼ်ဝႃႈၼႆႉ ပဵၼ်မဵဝ်းဢၼ်လီထွၵ်ႇလီပႅတ်ႈလၢႆလၢႆ မႃးၶွၼ်ႈတုမ်ၵၼ်ဝႆႉၼၼ်ႉယဝ်ႉ။ ယွၼ်ႉၼၼ် ၸင်ႇဝႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်းမိူၼ်ၼင်ႇၵွင်ယုၵ်းယၵ်းၼၼ်ႉယဝ်ႉ။ ႁဝ်းသမ်ႉလူဝ်ႇမေႃႁႃဢဝ် ၵွၼ်ႈသႅင်လီ တီႈၼႂ်းၵွင်ယုၵ်းယၵ်းၼၼ်ႉယဝ်ႉ။ ၵွၼ်ႈသႅင်ဢၼ်ဝႃႈၼၼ်ႉတႄႉၵေႃႈ ပဵၼ်ၵုသူဝ်ႇယဝ်ႉ။ သမ်ႉပဵၼ်ၵွၼ်ႈသႅင်သင်လၢႆလၢႆလႃႇ ပေႃးၼႆၸိုင် ပဵၼ်ၵွၼ်ႈသႅင်ဢၼ်ပဵၼ် တႃႇၼ သီႇလ ၽႃႇဝၼႃႇ ဢၼ်ၸၢင်ႈဢွၼ်ဢဝ်ႁဝ်း ႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉယဝ်ႉ။ ယွၼ်ႉၼၼ် ၽြႃးပဵၼ်ၸဝ်ႈၸင်ႇဝႃႈ လုၵ်ႈယိင်းဢိူၺ်း တေလႆႈႁႃလိူၵ်ႈဢဝ် ၵွၼ်ႈသႅင်ဢၼ်မီးၵႃႈၶၼ် ဢၼ်ၸၢင်ႈဢွၼ်ႁွတ်ႈတီႈၼိပ်ႉပၢၼ်ႇ တီႈၵတ်းယဵၼ် တီႈဢမ်ႇမီးလွင်ႈၵိူတ်ႇထဝ်ႈပဵၼ်တၢႆၼၼ်ႉ တီႈၼႂ်းတူဝ်ၶၼ်ႇထႃႇ ဢၼ်ဢမ်ႇမီးလွၼ်ႉၵႅၼ်ႇသင်ၼၼ်ႉဢိူဝ်ႈ ၼႆယူႇ။ ယွၼ်းႁႂ်ႈလႆႈပဵၼ်ပိုၼ်ႉႁူႉပၢႆးႁၼ် ၼႂ်းလေႃးၵႃႉ ၼႂ်းထမ်ႇမႃႉ တႃႇၵူႈၵေႃႉသေၵမ်း။